ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ဢွၵ်ႇမႃးသၢၼ်ၶတ်းလွင်ႈမိၼ်းဢွင်ႇလၢႆႇ တေၵႂႃႇမိူင်းထႆး ဢမ်ႇႁၼ်လီၸွမ်းဝႃႈၼႆ။ ယွၼ်ႉမိၼ်းဢွင်ႇလၢႆႇ ပဵၼ်ၽူႈဢွၼ်ႁူဝ် ဢၼ်မိူၵ်ႈလိူင်ႈလႄႈ ၵူၼ်းမိူင်းလႆႈတုၵ်ႉယၢၵ်ႈၶၢၼ်ၸႂ်ယွၼ်ႉၼၼ်ႉသေ ဢမ်ႇထုၵ်ႇလီႁွင်ႉဢဝ်မိၼ်းဢွင်ႇလၢႆႇ ၵႂႃႇမိူင်းထႆးလႄႈ ၵႂႃႇဢုပ်ႇၵုမ်ၸွမ်းလႄႈ ဢမ်ႇထုၵ်ႇလီပၼ်တိုဝ်ႉတၢင်းမိၼ်းဢွင်ႇလၢႆႇ ၶဝ်ႈဢုပ်ႇၵုမ်ၼႂ်းၸုမ်းဢႃႇသီႇယၼ်ႇ။ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ဢွၵ်ႇလိၵ်ႈတိုၵ်းသူၼ်းမိူင်းထႆးၶဝ်ဝႃႈ ဢမ်ႇထုၵ်ႇလီႁွင်ႉဢဝ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ မႃးမိူင်းထႆး ၼႂ်းလိူၼ်ဢေႃးၵၢတ်ႉ။ ယွၼ်ႉပိူဝ်ႈဝႃႈ မိၼ်းဢွင်ႇလၢႆႇ ပဵၼ်ၽူႈဢွၼ်ႁူဝ်ၼႂ်းမိူင်းမၢၼ်ႈ ဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ တဵၵ်းတဵင်ပေႉၵိၼ်ၵူၼ်းမိူင်း၊ ၵူၼ်းမိူင်းထုၵ်ႇၺႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းယူႇၵူႈဝၼ်းၵူႈဝၼ်း။ ယွၼ်ႉပိူဝ်ႈၼၼ်လႄႈ ဢမ်ႇထုၵ်ႇလီၵပ်းသိုပ်ႇတိတ်းတေႃႇၸူး ၸဝ်ႈဢႃႇၼႃႇသိုၵ်းၶဝ်ၼၼ်ႉၼႆယူႇ။ ၸွမ်းၼင်ႇလိၵ်ႈၽိတ်ႈမွၵ်ႇလူင်ပွင်ၸိုင်ႈထႆးသေ မိၼ်းဢွင်ႇလၢႆႇ တေၵႂႃႇမိူင်းထႆး ၼႂ်းဝူင်ႈထီႉ 1 လိူၼ်ဢေႃးၵၢတ်ႉ ပီ 2026 သေ တေၵႂႃႇဢုပ်ႇၵုမ်ၵၼ်တင်းလူင်ပွင်ၸိုင်ႈထႆးၼႆယဝ်ႉ။ လၢႆလၢႆမိူင်းၵေႃႈ ဢမ်ႇႁၼ်လီၸွမ်း လွင်ႈၸွမ်ၸိုင်ႈမိၼ်းဢွင်ႇလၢႆႇ ယိုတ်းဢႃႇၼႃႇ မိူၼ်ၼင်ႇမိူင်းပႃႇလႅတ်ႉသတႅၼ်ႇ၊ ၸုမ်းမိူင်းႁူမ်ႈတုမ်ယူးရူပ်ႉ၊ မိူင်းၶႅၼ်ႇၼႃႇတႃႇ လႄႈ မိူင်းဢေႃႉသတြေးလီးယႃးၶဝ် လႆႈပၢၵ်ႇပႅတ်ႈ လွင်ႈတြႃးမၢၼ်ႇမႅၼ်ႈပၢင်လိူၵ်ႈတင်ႈၼၼ်ႉသေ ဢႃႇသီႇယၼ်ႇၵေႃႈ ဢမ်ႇမၵ်းမၼ်ႈၽွၼ်းလႆႈပၢင်လိူၵ်ႈတင်ႈၼၼ်ႉ။ မိူဝ်ႈပႆႇႁိုင်သင်ၼၼ်ႉ ၵႅမ်ၸွမ်ၽွင်းလူင်မိူင်းထႆး လႄႈ ၽွင်းလူင်ၵၢၼ်ၼွၵ်ႈမိူင်း ၵႂႃႇၸူးတီႈၼေႇပျီႇတေႃႇသေ ႁူပ်ႉထူပ်းမိၼ်းဢွင်ႇလၢႆႇလႄႈ လႆႈဢုပ်ႇဢူဝ်းၵၼ် တွၼ်ႈတႃႇႁူမ်ႈမိုဝ်း ၵႄႈလိတ်ႈပၼ်ႁႃယႃႈမဝ်းၵမ် ၶၢမ်ႈလႅၼ်လိၼ်၊ ၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆး လႄႈ ပၼ်ႁႃၼမ်ႉမႄႈၵူၵ်း ဢူၺ်ႇႁၢင်ႈယွၼ်ႉၵၢၼ်ၶုတ်းမေႃႇႁႄႈ။ ၼႂ်းလိူၼ်ၸူႇလၢႆႇၼၼ်ႉၵေႃႈ ၽွင်းလူင်ၽၢႆႇၼွၵ်ႈမိူင်း ၶွင်ႇသီႇသိုၵ်း တိၼ်မွင်ႇသူၺ်ႇ လႆႈၵႂႃႇမိူင်းၵွၵ်ႇသေ ႁူပ်ႉထူပ်းၸွမ်ၽွင်းလူင်ထႆး ဝၢႆးၼၼ်ႉ ၸင်ႇမွၵ်ႇထိုင် မိၼ်းဢွင်ႇလၢႆႇ ႁႂ်ႈမႃးမိူင်းထႆးၼႆယဝ်ႉ။ ၸွမ်ၽွင်းလူင်မိူင်းထႆး ဢၼုထိၼ်း လၢတ်ႈဝႃႈ ၼႂ်းၶၢဝ်းတၢင်းမိၼ်းဢွင်ႇလၢႆႇ ဢၼ်တေမႃးၼႆႉ တေဢုပ်ႇဢူဝ်းလွင်ႈၼမ်ႉမႄႈၵူၵ်း လႄႈ လွင်ႈၽဝ်ႁႆႈၽဝ်ၵွၼ်း လႄႈ ၽဵဝ်ႈမူၺ်ႉယႃႈမဝ်းၵမ် ဢၼ်ပဵၼ်ၽွၼ်းလီတႃႇသွင်မိူင်းၵူၺ်းၼႆယဝ်ႉ။ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း ပိုၼ်ၽၢဝ်ႇဝႃႈ ယၢမ်းလဵဝ် တပ်ႉသိုၵ်းမၢၼ်ႈ တိုၵ်ႉသိုပ်ႇႁဵတ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ၸွတ်ႇတူဝ်ႈလႄႈ ၶပ်ႉမၢႆလွင်ႈယႂ်ႇ ၶဝ်ႈပႃးလွင်ႈဢၼ်ၶဝ်ဢဝ်ၶိူင်ႈမိၼ်ပွႆႇမၢၵ်ႇ၊ လွင်ႈတီႉၺွပ်းပေႃးထုပ်ႉၶႃႈႁႅမ် ဢၼ်ဢမ်ႇၸွမ်းပိူင်တြႃး၊ လွင်ႈတိုၵ်းယိုဝ်း ယုင်ႉသၢင်ႈပိုၼ်ႉထၢၼ်ၵူၼ်းမိူင်း ၸိူဝ်းၼႆႉ။ လွင်ႈၸိူဝ်းၼႆႉ မၵ်းမၼ်ႈလႆႈဝႃႈ ပဵၼ်လွင်ႈၽိတ်းပၵ်းပိူင်သိုၵ်း လႄႈ လွင်ႈၽိတ်းၾိင်ႈ ဢၼ်ပူၼ်ႉပႅၼ်ၼိူဝ်ၵူၼ်းမိူင်းတႄႉတႄႉၼၼ်ႉယဝ်ႉ။ ၸွမ်းၼင်ႇၶေႃႈမုၼ်းၸၢတ်ႈၸိုင်ႈလုမ်ႈၾႃႉ UN မီးဝႃႈ ၼႂ်းမိူင်းမၢၼ်ႈ မီးၵူၼ်းပၢႆႈၽေးသိုၵ်းၸမ် 3.8 လၢၼ်ႉ လႄႈ ၵူၼ်း 16 လၢၼ်ႉပၢႆ တိုၵ်ႉလူဝ်ႇၵၢၼ်ၸွႆႈထႅမ် လူဝ်ႇလွင်ႈမႅတ်ႉတႃႇၵရုၼႃႇ တေႃႇၵူၼ်းၼင်ႇၵၼ်ၼႆယဝ်ႉ။ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း မွၵ်ႇၼႄဝႃႈ မိၼ်းဢွင်ႇလၢႆႇၼႆႉ ပဵၼ်ၽူႈဢၼ်ထုၵ်ႇၸွႆးတြႃး တီႈလုမ်းတြႃး ၽိတ်းပၵ်းပိူင်မၢႆမီႈၵူႈၸိုင်ႈမိူင်း ICC ယွၼ်းဢွၵ်ႇမၢႆတီႉၺွပ်း ၵဵဝ်ႇလူၺ်ႈလွင်ႈႁဵတ်းၽိတ်းပူၼ်ႉပႅၼ်ၼိူဝ်ၵူၼ်းၸၢဝ်းၶိူဝ်းရူဝ်ႇႁိၼ်ႇၵျႃႇသေ လုမ်းတြႃး ဢႃႇၵျႅၼ်ႇတီးၼႃးၵေႃႈ လႆႈဢွၵ်ႇမၢႆတီႉၺွပ်းမၼ်း တွၼ်ႈတႃႇလွင်ႈၶႃႈႁႅမ်ၽဵဝ်ႈမူၺ်ႉၸၢဝ်းၶိူဝ်း လႄႈ လွင်ႈႁဵတ်းၽိတ်းမၢႆမီႈပိူင်ပူၼ်ႉပႅၼ်ၼိူဝ်ၵူၼ်းၼႆယဝ်ႉ။ လိူဝ်သေၼၼ်ႉ ၽူႈတၢင်တူဝ်ၶိုၵ်ႉတွၼ်းသုၼ်ႇလႆႈသုၼ်ႇပဵၼ်ၵူၼ်းမိူင်းမၢၼ်ႈ ၸၢတ်ႈၸိုင်ႈလုမ်ႈၾႃႉၵေႃႈ လႆႈတိုၵ်းသူၼ်းလူင်ပွင်ၸိုင်ႈမိူင်းလၢႆလၢႆမိူင်း ႁႂ်ႈတတ်းၶၢတ်ႇလွင်ႈၼမ်းၶဝ်ႈၶိူင်ႈယိပ်း ၼမ်ႉမၼ်းၶိူင်ႈမိၼ် ပၢႆးၸၢၵ်ႈ ငိုၼ်းမိူင်းၼွၵ်ႈၸိူဝ်းၼႆႉ ဢမ်ႇထုၵ်ႇလီဢဝ်ပၼ်ၶဝ်ႈၵႂႃႇၼႂ်းမိူင်းမၢၼ်ႈ။ ၸွမ်းၼင်ႇၽိုၼ်လၢႆးငၢၼ်းၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းမီးဝႃႈ ဝၢႆးသေမိူင်းသိင်ႇၵႃႇပူဝ်ႇ လူတ်းယွမ်းလွင်ႈၵပ်းသိုပ်ႇၵၢၼ်ငိုၼ်းတွင်းၸွမ်းတပ်ႉသိုၵ်းမၢၼ်ႈယဝ်ႉ ၵမ်းၼႆႉသမ်ႉ ယေးငိုၼ်းမိူင်းထႆးၶဝ် ပဵၼ်မႃးတီႈၸႂ်ယႂ်ႇ တွၼ်ႈတႃႇတပ်ႉသိုၵ်းမၢၼ်ႈၶဝ် သိုဝ်ႉၶိူင်ႈယိပ်းလႄႈ ၶိူင်ႈၸႂ်ႉၵၢၼ်သိုၵ်းၸိူဝ်းၼႆႉၼႆယဝ်ႉ။ ၵွပ်ႈၼႆလႄႈ လူင်ပွင်ၸိုင်ႈထႆး ထုၵ်ႇလီႁႄႉႁၢမ်ႈယေးငိုၼ်းထႆးလႄႈ ၶွမ်ႇပၼီႇၶဝ် ဢမ်ႇႁႂ်ႈသိုဝ်ႉပၼ်ၶိူင်ႈယိပ်းလႄႈ ၶိူင်ႈၸႂ်ႉၵၢၼ်သိုၵ်း တႃႇၶွင်ႇသီႇသိုၵ်းမၢၼ်ႈ။ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း လႆႈတိုၵ်းသူၼ်းဝႆႉၼင်ႇၼႆ။ ထႅင်ႈလွင်ႈၼိုင်ႈၵေႃႈ လူင်ပွင်ၸိုင်ႈထႆး လႆႈမီးလွင်ႈတဵၵ်းတဵင် သူင်ႇဢၢပ်ႈၶိုၼ်းၵူၼ်းပၢႆႈၽေး ၸိူဝ်းပၢႆႈဢွၵ်ႇမိူင်းမၢၼ်ႈ ၸူးပၼ်သိုၵ်းမၢၼ်ႈၶိုၼ်း။ ၼႂ်းၵၢင်လိူၼ်ၾႅပ်ႇဝႃႇရီႇ 2024 တေႃႇလိူၼ်ၼူဝ်ႇဝႅမ်ႇပႃႇ 2025 ၼၼ်ႉ ၵူၼ်းမိူင်းမၢၼ်ႈ 3500 ပၢႆ လႆႈထုၵ်ႇသူင်ႇဢၢပ်ႈပၼ်ၶိုၼ်း ၸူးၶွင်ႇသီႇသိုၵ်းမၢၼ်ႈ တီႈလႅၼ်လိၼ်ရၼွင်း။ ၵူၼ်းၸိူဝ်းဢၼ်လႆႈထုၵ်ႇသူင်ႇတူဝ်ဢၢပ်ႈပၼ်မၢၼ်ႈၸိူဝ်းၼၼ်ႉသမ်ႉ လႆႈထူပ်းၺႃးလွင်ႈႁုပ်ႈဢဝ်ငိုၼ်း လွင်ႈတီႉၺွပ်းဢၼ်ဢမ်ႇၸွမ်းတြႃးလႄႈ လွင်ႈတဵၵ်းတဵင်ႁႂ်ႈၵႂႃႇႁဵတ်းသိုၵ်းၶဝ်ၸိူဝ်းၼႆႉ။ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်း တိုၵ်းသူၼ်းဝႆႉဝႃႈ လူင်ပွင်ၸိုင်ႈၵူႈမိူင်းမိူင်း ဢၼ်ပႃးလူင်ပွင်ၸိုင်ႈထႆးၼၼ်ႉ ထုၵ်ႇလီပၼ်ၵၢၼ်ၸွႆႈထႅမ် ၽၢႆႇၵၢၼ်မိူင်း ၽၢႆႇၵၢၼ်မၢၵ်ႈမီးလႄႈ ၽၢႆႇလၢႆးႁဵတ်းလၢႆးသၢင်ႈ ၸူးၸုမ်းတီႇမူဝ်ႇၶရေႇသီႇ ၼႂ်းမိူင်းၽႂ်ၼႂ်းမိူင်းမၼ်း ဢၼ်ဢုပ်ႉပိူင်ႇၼႂ်းပိုၼ်ႉတီႈသေ ၼႂ်းၶၢဝ်းယၢမ်းတႃႇလဵဝ်ၼၼ်ႉသမ်ႉ ထုၵ်ႇလီတိူဝ်းပၼ်ႁႅင်း တဵၵ်းတဵင်ၼိူဝ်ၶွင်ႇသီႇသိုၵ်းမၢၼ်ႈ တွၼ်ႈတႃႇႁႂ်ႈၵိုတ်းယိုတ်းလွင်ႈႁဵတ်းႁၢႆႉၸႃႉတေႃႇၼိူဝ်ၵူၼ်းမိူင်းၸိူဝ်းၼၼ်ႉၼႆယဝ်ႉ။ ဢသၢၵ်ႈသၢႆၸႂ်ၵူၼ်းမိူင်းၼႆႉ တိုၼ်းဝႃႈဢမ်ႇမီးၵႃႈၶၼ်သင်တႄႉၶႃႈၼႆ။ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇပွႆႇသႂ်ႇဝၢၼ်ႈတၢၼ်ႇတွႆး ၵူၼ်းမိူင်းလႆႈတၢႆသီႇၵေႃႉ မၢတ်ႇၸဵပ်းသွင်ၵေႃႉ။ တီႈႁိမ်းမူႇဝၢၼ်ႈသူၺ်ႇလႄႇ ၸႄႈဝဵင်းတၢၼ်ႇတွႆး မိူင်းရၶႅင်ႇၼၼ်ႉ တ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ လႆႈဢဝ်ၶိူင်ႈမိၼ် ၸႅတ်ႉၾၢႆႇတႃႇသေ ပွႆႇမၢၵ်ႇတိုၵ်းယိုဝ်း မိူဝ်ႈဝၼ်းထီႉ 31 လိူၼ်ၸူႇလၢႆႇ ၶၢဝ်းယၢမ်းၵၢင်ဝၼ်းလႄႈ ၵူၼ်းမိူင်းသီႇၵေႃႉ လႆႈလူႉတၢႆသေ တႃႇသွင်ၵေႃႉ လႆႈမၢတ်ႇၸဵပ်းၼႆယဝ်ႉ။ လွင်ႈတၢင်းၼႆႉတႄႉၵေႃႈ လႆႈပဵၼ်ၵႂႃႇ မိူဝ်ႈဝၼ်းၼၼ်ႉ ၶၢဝ်းယၢမ်း 2 မူင်း 57 မိၼိတ်ႉ တေႃႇထိုင် 3 မူင်းၼၼ်ႉသေ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ လႆႈဢဝ်မၢၵ်ႇၼမ်ႉၼၵ်း 300 ပွင်ႇ သွင်လုၵ်ႈလႄႈ 500 ပွင်ႇ ၼိုင်ႈလုၵ်ႈ မႃးပွႆႇမၢၵ်ႇသႂ်ႇ ႁိမ်းမူႇဝၢၼ်ႈသူၺ်ႇလႄႇၼႆယဝ်ႉ။ ယွၼ်ႉလွင်ႈဢဝ်ၶိူင်ႈမိၼ်ပွႆႇမၢၵ်ႇတိုၵ်းယိုဝ်းၼၼ်ႉလႄႈ ၵူၼ်းမိူင်းသီႇၵေႃႉ လႆႈလူႉတၢႆသေ ထႅင်ႈသွင်ၵေႃႉ လႆႈမၢတ်ႇၸဵပ်းၼႆယဝ်ႉ။ လိူဝ်သေၼၼ်ႉ လၢၼ်ႉၶၢႆၶူဝ်းသွင်လၢၼ်ႉ ႁိူၼ်းယေးၵူၼ်းမိူင်းႁႃႈလင် ၵႃးသွင်လမ်းလႄႈ လူတ်ႉၶိူင်ႈသွင်လမ်းၵေႃႈ လႆႈလူႉလႅဝ် လႆႈလူႉသုမ်းၵႂႃႇၸွမ်း။ မိူဝ်ႈလိူၼ်ၸူႇလၢႆႇ ဝၼ်းထီႉ 19 ၼၼ်ႉၵေႃႈ တီႈၼႂ်းပွၵ်ႉမၢင်ၸိူဝ်း တီႈၼႂ်းဝဵင်းတၢၼ်ႇတွႆးၼၼ်ႉ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးတိုၵ်းယိုဝ်း တီႈသုတ်းမၼ်းႁႃႈပွၵ်ႈလႄႈ ၵူၼ်းမိူင်းသီႇၵေႃႉၵေႃႈ လႆႈမၢတ်ႇၸဵပ်းသေ ႁိူၼ်းယေးထႅင်ႈတင်းၼမ်တင်းလၢႆ လႆႈလူႉလႅဝ်ၵႂႃႇၼႆယဝ်ႉ။ ဢိင်ၼိူဝ်ၶေႃႈမုၼ်းဢၼ်လႆႈဝႆႉၸိူဝ်းၼၼ်ႉသေ တီႈမိူင်းရၶႅင်ႇ မိူဝ်ႈလိူၼ်ၸူႇလၢႆႇ 19 ဝၼ်း တေႃႇထိုင်လိူၼ်ၸူႇလၢႆႇ 31 ဝၼ်းၼႆႉ ယွၼ်ႉလွင်ႈတၢင်းသိုၵ်းမၢၼ်ႈ ဢဝ်ၶိူင်ႈမိၼ်မႃးပွႆႇမၢၵ်ႇတိုၵ်းယိုဝ်းလႄႈ ၵူၼ်းမိူင်းလႆႈလူႉတၢႆ တီႈသုတ်းမၼ်းၵဝ်ႈၵေႃႉသေ လႆႈမၢတ်ႇၸဵပ်းဢမ်ႇယွမ်း 38 ၵေႃႉၼႆယဝ်ႉ။ ၶႂ်ႈလႆႈလူတ်ႉၶိူင်ႈပိူၼ်ႈၵူၺ်းၵေႃႈ ထိုင်တီႈလႆႈၶႃႈႁႅမ်တၢႆပိူၼ်ႈ တင်းသွင်ပီႈၼွင်ႉသေ ၶိုၼ်းဢဝ်ၽင်လိၼ်ၼႆၶႃႈဢေႃႈ ပီႈၼွင်ႉၶဝ်။ ၺွပ်းလႆႈယဝ်ႉၼႆၶႃႈ ၽူႈႁၢႆႉဢၼ်ၶႃႈႁႅမ် ၸၢဝ်းၶိူဝ်းရတ်ႉသျႃးသွင်ၵေႃႉၼၼ်ႉ။ ၽွင်းမိူဝ်ႈဢၼ်ပိူၼ်ႈၵႂႃႇၶုတ်းတူဝ်တၢႆၶႃသွင်ၵေႃႉပီႈၼွင်ႉဢွၵ်ႇၼၼ်ႉ ႁၼ်ၶႃသွင်ၵေႃႉပီႈၼွင်ႉၵူၺ်းဢမ်ႇၵႃး ႁၼ်ပႃးတူဝ်တၢႆ ပေႃႈမႄႈလုၵ်ႈထႅင်ႈသၢမ်ၵေႃႉဝႃႈၼႆ။ ပိူင်ပဵၼ်မၼ်းတႄႉၵေႃႈ ၶႃပီႈၼွင်ႉသွင်ၵေႃႉၼႆႉၵေႃႈ ပဵၼ်ပီႈၼၢင်း ဢႃႇယုတေမီး 22 ပီလႄႈ ၼွင်ႉၸၢႆးသမ်ႉ ဢႃႇယုတေမီး 17 ပီ။ ယဝ်ႉၵေႃႈ ၶႃတေၶီႇလူတ်ႉၶိူင်ႈ ATV 150 လမ်းၼိုင်ႈလႄႈ လႆႈႁၢႆတူဝ်ၵႂႃႇ မိူဝ်ႈဝၼ်းထီႉ 26၊ 7 လိူၼ် 2026 ယၢမ်းၵၢင်ၼႂ်ၸဝ်ႉလႄႈ ပေႃႈမႄႈၶဝ်ၵေႃႈ လႆႈၸႅင်ႈၸဝ်ႈၼႃႈတီႈပလိၵ်ႈႁၢၼ်တမ်းရူတ်ႇၶဝ် ႁႂ်ႈၸွမ်းသွၵ်ႈႁႃပၼ် ဢမ်ႇၵိုတ်းဢမ်ႇလိုဝ်ႈ။ ၽွင်းမိူဝ်ႈဢၼ်ပိူၼ်ႈဢွၼ်ၵၼ်ၸွမ်းႁႃၶႃပီႈၼွင်ႉ ယူႇတင်းဝၢၼ်ႈတင်းမိူင်းၼၼ်ႉ ၸင်ႇၵွႆႈမီး ၽူႈၸွႆႈၽူႈယႂ်ႇဝၢၼ်ႈၵေႃႉၼိုင်ႈ လႆႈထူပ်းႁၼ်မႅၼ်ႈၽူႈၸၢႆးၸုမ်းၼိုင်ႈ တႃႇသီႇၵေႃႉ မီးၼႂ်းပႃႇထိူၼ်ႇသေ လႆႈႁၼ်ၶဝ်ၶုတ်းလိၼ်ၽင်သေ ၸိူဝ်ႉသေလွင်ႈဝႃႈၼႆ။ ၽူႈၸွႆႈၽူႈယႂ်ႇဝၢၼ်ႈၵေႃႉၼၼ်ႉၵေႃႈ ၸင်ႇၼႅတ်ႈဢွၵ်ႇမႃးၸႅင်ႈၽူႈယႂ်ႇဝၢၼ်ႈလႄႈ ၸဝ်ႈၼႃႈတီႈၶဝ်ၼႆယူႇ။ ၽိူဝ်ႇထိုင်ၸဝ်ႈၼႃႈတီႈၶဝ်ၵႂႃႇၽႅဝ်တီႈၼၼ်ႈၵေႃႈ ၽူႈႁၢႆႉတင်းသီႇၵေႃႉၼၼ်ႉ လႆႈပၢႆႈၵႂႃႇပႅတ်ႈယဝ်ႉ။ တီႈဢၼ်ၶဝ်ၽင်ဝႆႉၼၼ်ႉ ပဵၼ်လူတ်ႉၶိူင်ႈသွင်ၵေႃႉပီႈၼွင်ႉၼၼ်ႉ ထုၵ်ႇၽဝ်ၾႆးသေ ၽင်လိၼ်ဝႆႉ။ လိူၵ်ႈလိူၵ်ႈ ၽူႈၸွႆႈၽူႈယႂ်ႇဝၢၼ်ႈၼၼ်ႉသမ်ႉ ႁူႉၸၵ်းယူႇသွင်ၵေႃႉ ဢၼ်ပဵၼ်ၽူႈႁၢႆႉ ယၢမ်ႈတူၵ်းၶွၵ်ႈမႃး ယၢမ်ႈဢဝ်ၵူၼ်းတၢႆမႃးယဝ်ႉ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈၸွမ်းႁႃတူဝ်ၶဝ်ယူႇ။ ၽူႈႁၢႆႉၼႆႉၵေႃႈ ပၢႆႈၵႂႃႇတီႈၼိုင်ႈယဝ်ႉတီႈၼိုင်ႈ ၸဝ်ႈၼႃႈတီႈၵေႃႈ လမ်းၸွမ်းဢမ်ႇၵိုတ်းဢမ်ႇလိုဝ်ႈ။ ထိုင်မႃးမိူဝ်ႈဝၼ်းထီႉ 31၊ 7 လိူၼ် 2026 ၸင်ႇၵွႆႈထူပ်းၺႃးၶဝ်သွင်ၵေႃႉၼႆယူႇ။ ၽူႈႁၢႆႉၼၼ်ႉၵေႃႈ လႆႈယွမ်းႁပ်ႉဝႃႈ လႆႈဢဝ်ၵွင်ႈသေ ယိုဝ်းတၢႆပႅတ်ႈ ၵေႃႉဢၼ်ပဵၼ်ၼွင်ႉၸၢႆးၼၼ်ႉသေ ၵေႃႉဢၼ်ပဵၼ်ပီႈသၢဝ်ၼၼ်ႉသမ်ႉ ပေႃႉပေႃႉႁႅမ်ႁႅမ် တေႃႇပေႃးလႆႈတၢႆၵႂႃႇဝႃႈၼႆ။ ယွၼ်ႉပိူဝ်ႈဝႃႈ ၶဝ်ၶႂ်ႈလႆႈလူတ်ႉၶိူင်ႈလႄႈ လႆႈဢဝ်တၢႆတင်းသွင်ပီႈၼွင်ႉ။ ဢဝ်တၢႆယဝ်ႉၵေႃႈ ၶိုၼ်းဢဝ်ၽင်လိၼ်ပႅတ်ႈဝႃႈၼႆ။ ၽွင်းမိူဝ်ႈဢၼ်ၸဝ်ႈၼႃႈတီႈၶဝ် ၵႂႃႇၶုတ်းဢဝ်ၶၢပ်ႈတူဝ်တၢႆၶႃသွင်ၵေႃႉပီႈၼွင်ႉၼၼ်ႉသမ်ႉ လႆႈႁၼ်ပႃးထႅင်ႈသၢမ်ၵေႃႉ ပေႃႈမႄႈလုၵ်ႈ ဢၼ်လႆႈႁၢႆၵႂႃႇ မိူဝ်ႈဝၼ်းထီႉ 6၊ 7 လိူၼ် 2026 ၼၼ်ႉ ၺႃးၸုမ်းၵူၼ်းႁၢႆႉၸုမ်းၼႆႉ ပေႃႉႁႅမ်တၢႆသေ ၽင်လိၼ်ထႅင်ႈၼင်ႇၵဝ်ႇဝႃႈၼႆ။ ယွၼ်ႉၼၼ်လႄႈ ၽွင်းမိူဝ်ႈၸၢႆးပွင် ဢၼ်တိုၵ်ႉဢွၵ်ႇၶွၵ်ႈမႃးလႆႈ 2-3 ဝၼ်းၼၼ်ႉ မၼ်းလႆႈဢဝ်တၢႆၵူၼ်းသၢမ်ၵေႃႉ ပေႃႈမႄႈလုၵ်ႈၼႆႉသေဢမ်ႇၵႃး ဝၢႆးၼၼ်ႉၵေႃႈ ၶိုၼ်းဢဝ်တၢႆထႅင်ႈ သွင်ၵေႃႉပီႈၼွင်ႉ ၸၢဝ်းၶိူဝ်းရတ်ႉသျႃးၼႆႉ တင်းမူတ်းတေပဵၼ်ၵႂႃႇႁႃႈၵေႃႉ။ ၽူႈႁၢႆႉၵူၼ်းမိူၵ်ႈလိူင်ႇၸိူင်ႉၼင်ႇၼႆ ပီႈၼွင်ႉၶဝ်လူး ႁၼ်ထိုင်ဝႃႈ ထုၵ်ႇလီပၼ်တၢမ်ႇတၢင်းၽိတ်းၸိူင်ႉၼင်ႇႁိုဝ်။